ပေႃးႁွတ်ႈထိုင်ၶိင်ႇၶၢဝ်းမႆႈမႃး ယၢမ်းၸိူင်ႉၼႆ ဢမ်ႇဝႃႈၽႂ်ၵေႃႈ တေၶဝ်ႈႁႃတီႈၵတ်း လတ်းႁႃတီႈယဵၼ်ၼႆလႄႈ မိူဝ်ႈၼႆႉ လၢႆးၵၢၼ်ဢွၵ်ႇလႄႇၸႂ်ႉၸၢတ်ႈပၢၼ်ႁဝ်းၶႃႈ တေဢွၼ်ဢဝ်ဢူၺ်းၵေႃႉႁဝ်းၶဝ် ၵႂႃႇလႄႇယဵမ်ႈတူၺ်း လၢၼ်ႉတီႈၼိုင်ႈ တီႈယူႇတိတ်းၸပ်းမႄႈၼမ်ႉၼမ်ႉထၢၼ်း တီႈဢၼ်ၵတ်းဢၼ်ယဵၼ် လႆၽၢၼ်ႇဝႆႉၼႆ တေပဵၼ်တီႈလႂ်ၼၼ်ႉ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈလုၵ်ႉဢဝ်တီႈဝဵင်းၵဵင်းမႂ်ႇ ၸိုင်ႈထႆး ၶပ်းလူတ်ႉဢွၵ်ႇမႃးၼိူဝ် သဵၼ်ႈတၢင်းလူင် သူႇပႃႇႁၢႆးဝေး လွႆသၵဵတ်းသေ တေၵႂႃႇလႄႇယဵမ်ႈတူၺ်း ၶႃႇၾေႇႁၢင်ႈလီလီဢွၼ်ႇတီႈၼိုင်ႈၶႃႈဢေႃႈ။ ၼႂ်းၵႄႈၵၢင်သဵၼ်ႈတၢင်းၼၼ်ႉ ႁဝ်းၶႃႈလႆႈၶပ်းလူတ်ႉၽၢၼ်ႇၵႄႈႁူၺ်ႈတူၼ်ႈလွႆမႃး သမ်ႉလႆႈႁၼ်ထႅင်ႈပႃးၵႂၢႆးဢွၼ်ႇၶဝ် ၵိၼ်ယိူဝ်ႈၸွမ်းၽင်ႇၶၢင်ႈတၢင်းသေ ပဵၼ်ဢၼ်ၵတ်းယဵၼ်ၸႂ်ၶေႃးဝႆႉယူႇတႄႉတႄႉၶႃႈဢေႃႈ။ ဢၼ်လႆႈႁၼ်ၵၼ်ယူႇယၢမ်းတေႃႈလဵဝ်ၼႆႉတႄႉၵေႃႈ မီးၸိုဝ်ႈဝႃႈ ပၢင်ၾႅၼ် ၶႃႇၾေႇ Back to Basic ၼႆၶႃႈဢေႃႈ။ ၶႃႇၾေႇဢၼ်ၼႆႉတႄႉၵေႃႈ တင်ႈယူႇဝႆႉတီႈဢမ်းၽိူဝ်းလွႆသၵဵတ်း ဝဵင်းၵဵင်းမႂ်ႇ ၸိုင်ႈထႆး ဝႃႈၼင်ႇၼႆၶႃႈဢေႃႈ။ ပေႃးႁဝ်းၶဝ်ႈမႃးၽႅဝ်တၢင်းၼႂ်းယဝ်ႉၵေႃႈ တေလႆႈမႃးလိူၵ်ႈတူဝ်လိၵ်ႈမၢႆၽိူၼ် တီႈႁဝ်းၶႃႈတေၵႂႃႇၼင်ႈၵိၼ်ၶဝ်ႈၽၵ်းႁိမ်းၽင်ႇၼမ်ႉတူၵ်းဢွၼ်ႇၼၼ်ႉယူႇၶႃႈဢေႃႈ။ လၢၼ်ႉၶႃႇၾေႇဢွၼ်ႇဢၼ်ၼႆႉတႄႉၵေႃႈ ယွၼ်ႉဝႃႈယူႇဝႆႉတီႈႁိမ်းမႄႈၼမ်ႉလမ်းထၢၼ်း တီႈဢၼ်မီးၼမ်ႉတူၵ်းတၢတ်ႇဢွၼ်ႇၶဝ်လႆ သမ်ႉပေႃးႁၢင်ႈလီသႃႇယႃႇၸႂ်ဝႆႉယူႇၶႃႈၼႆ။ လိူဝ်သေၼၼ်ႉဢမ်ႇၵႃး တီႈၼႆႈယင်းမီးပႃးထႅင်ႈ ၶူဝ်ယွပ်ႇယွၼ်ႈဢွၼ်ႇႁၢင်ႈလီလီ ၵၢႆႇၶၢမ်ႈမႄႈၼမ်ႉပႂ်ႉဝႆႉ ႁႂ်ႈႁဝ်းၶႃႈလႆႈမႃးထၢႆႇၶႅပ်းႁၢင်ႈဢွၼ်ႇႁၢင်ႈလီလီၵၼ်ထႅင်ႈလူးၵွၼ်ႇၶႃႈဢေႃႈ။ ယွၼ်ႉပိူဝ်ႈႁဝ်းၶႃႈလုၵ်ႉဢဝ်တီႈဝဵင်းၵဵင်းမႂ်ႇ ဢွၵ်ႇၶၢဝ်းတၢင်းၶပ်းလူတ်ႉမႃးမွၵ်ႈႁိမ်း 2 ၸူဝ်ႈမူင်း ဝႃႈၼင်ႇၼႆၶႃႈလႄႈ တွင်ႉၵေႃႈႁွင်ႉယဝ်ႉလႄႈ တေမႃးသင်ႇၵိၼ်ၶဝ်ႈၽၵ်းဢွၼ်ႇဝၢၼ်ဝၢၼ်တီႈၼႆႈသေလႄႈ တေတူၺ်းတၢင်းႁၢင်ႈလီသၽႃႇဝ တူင်ႈႁႆႈတူင်ႈၼႃးသေဢမ်ႇၵႃး ႁူမ်ႈပႃးထႅင်ႈမႄႈၼမ်ႉလမ်းထၢၼ်းဢွၼ်ႇဢၼ်ၵတ်းၵတ်းယဵၼ်ယဵၼ်သေၵွၼ်ႇၶႃႈ။ ၵိုတ်းလိုဝ်ႈႁိူဝ်းၵိၼ်ၶဝ်ႈၵၼ်ယဝ်ႉ တူဝ်ႈလီငၢမ်း ယၢမ်းၼႆႉၵေႃႈ တေလူင်းပေႃႉၶႅပ်းႁၢင်ႈ တီႈၼႂ်းၼမ်ႉတူၵ်းတၢတ်ႇဢွၼ်ႇယဵၼ်ယဵၼ်ၼႆႉသေလႄႈ တေလူင်းလဵၼ်ႈၼမ်ႉတူၺ်းၵွၼ်ႇၶႃႈ။ မႄႈၼမ်ႉဢွၼ်ႇတီႈၼႆႈတႄႉၵေႃႈ ပေႃးဝႃႈမီးၵူၼ်းလဵၼ်ႈတၢင်းၼိူဝ်မၼ်းၵေႃႈ ၼမ်ႉတေၶုၼ်ႇ၊ ပေႃးဝႃႈဢမ်ႇမီးၵူၼ်းလဵၼ်ႈၵေႃႈ ၼမ်ႉတေသႂ် မိူၼ်ၼင်ႇႁၼ်ၵၼ်ၼႆႉယဝ်ႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ လၢႆးၵၢၼ်ဢွၵ်ႇလႄႇၸႂ်ႉၸၢတ်ႈပၢၼ်ႁဝ်း ယွၼ်းဢဝ်ဝိဝ်းႁၢင်ႈလီ ၼမ်ႉတူၵ်းတၢတ်ႇဢွၼ်ႇ မႄႈၼမ်ႉလမ်းထၢၼ်းတီႈၼႆႈသေလႄႈ ယွၼ်းၽၢတ်ႇၽႄတုင်းတၵ်ႉ ၵႂၢမ်းဝႃႈ မွၼ်းမွၼ်းလွႆးလွႆး မႂ်ႇသုင်ၵူႈၵေႃႉ မိူဝ်းၵႂႃႇၵွၼ်ႇၶႃႈဢေႃႈ။ မိူဝ်းၼႃႈမႃးၼၼ်ႉ ႁဝ်းၶႃႈတေဢွၼ်ဢဝ်ပီႈၼွင်ႉႁဝ်းၶဝ် ဢွၵ်ႇလႄႇၸႂ်ႉၸၢတ်ႈပၢၼ်တီႈလႂ်ၼႆ ၶႅၼ်းတေႃႈပႂ်ႉပၼ်ဢဵၼ်ပၼ်ႁႅင်း ယႂ်ႇၼမ်ထႅင်ႈသေၵမ်း။ မႂ်ႇသုင်ၶႃႈ။